မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ မီးပီႈၼွင်ႉယွၼ်းမႃး ယွၼ်းမႃးလၢႆတူဝ်ၼႃႇ။ တႄႉဝႃႈ မိူဝ်ႈၼႆႉတေပၼ် ၵေႃႉၼႆႉယွၼ်း ၵေႃႉၼႆႉၼႆႉၵေႃႈ ပိူဝ်ႈဝႃႈ ယၢမ်ႈမႃးသွၼ်တီႈပေႃႈသြႃႇ ပဵၼ်တပႄးပေႃႈသြႃႇ ၸင်ႇလႆႈယွၼ်းမႃး တေလၢတ်ႈဢၼ်ၼႆႉ မိူဝ်ႈၼႆႉ 419914။ တူဝ်ၼပ်ႉ 419914 ပေႃးတေလၢတ်ႈ ႁုပ်ႈႁေလၢတ်ႈ တီႈပွင်ႇမၼ်းၵေႃႈ ပွင်ႇဝႃႈ တူဝ်ၼပ်ႉ ၵူၼ်းၸိုဝ်ႈသဵင်လင်၊ တူဝ်ၼပ်ႉ ၵူၼ်းမီးၸိုဝ်ႈသဵင်လင်။ ပေႃးဝႃႈ ၼႂ်းမိူင်းၵူၼ်းၼႆႉ ၵူၼ်းမီးၸိုဝ်ႈသဵင်လင်ၼႆၼႆႉ လင်တၢင်းတီႈလီၼႃႇ လင်တၢင်းတီႈလီ။ ၵူၼ်းမီးၸိုဝ်ႈသဵင်လင်ၶဝ်ၼႆႉ ၵွပ်ႈပိူဝ်ႈဝႃႈ ၽူၼ်ငၢၼ်းၶဝ်ၶႅမ်ႉ၊ ၵွပ်ႈပိူဝ်ႈဝႃႈ တၢင်းႁူႉၶဝ်ၶႅမ်ႉ၊ တၢင်းႁဵတ်းၶဝ်ၶႅမ်ႉ၊ တၢင်းလၢတ်ႈၶဝ်ၶႅမ်ႉ၊ ပဵၼ်တူဝ်ယၢင်ႇဢၼ်လီ။ လွင်ႈလၢတ်ႈၸႃ၊ လွင်ႈယူႇသဝ်း၊ လွင်ႈၵပ်းသိုပ်ႇ၊ လွင်ႈပူၵ်းပွင်၊ လွင်ႈႁဵတ်းသၢင်ႈ၊ လွင်ႈပၢႆးယူႇလီ လႄႈ ၵၢၼ်ငိုၼ်း ၼႂ်းၸဵတ်းမဵဝ်းၼႆႉ ၶဝ်ပဵၼ်ၵူၼ်းဢၼ်ၶႅမ်ႉလႅပ်ႈ ပဵၼ်ၽိသဵတ်ႇ လႄႈ ၸင်ႇဝႃႈပဵၼ်ၵူၼ်းလင်။ ၵူၼ်းလင် ပေႃးႁဝ်းတူၺ်း ၼႂ်းလုမ်ႈၾႃႉၼႆႉ ၼႂ်းလုမ်ႈၾႃႉၼႃႇ တေမီးယူႇ ၵူႈမိူင်း ၵူႈမိူင်း။ ၼိုင်ႈမိူင်းၼႆႉ တေမီးၵူၼ်းလင် လၢႆၵေႃႉလၢႆၸဝ်ႈ ဢၼ်ဝႃႈၼၼ်ႉ။ ပေႃးဝႃႈသူၸဝ်ႈၼႆႉ ပဵၼ်ၽူႈလဵပ်ႈႁဵၼ်း ပေႃးၼႆၸိုင် သူၸဝ်ႈၵေႃႈတေႁူႉဝႃႈ ၵူၼ်းလင် ၵူၼ်းလင်ၼႂ်းလုမ်ႈၾႃႉ မီးၵူႈမိူင်း။ မိူင်းၼိုင်ႈလႄႈမိူင်းၼိုင်ႈၵေႃႈမီး။ မၼ်းမိူၼ်ၸိူင်ႉၼင်ႇဝႃႈ ၵူၼ်းႁဝ်းၶႃႈၵူႈၵေႃႉၼႆႉ လုင်းသြႃႇမိူင်းလီၵေႃႈ ယၢမ်ႈဝႃႈ ပဵၼ်ထဵပ်ႈၸဝ်ႈၵူႈၵေႃႉ ၵူၼ်းၵူႈၵေႃႉၼႆႉၼႃႇ။ ပေႃးၵႂၢမ်းတႆးဝႃႈ ပဵၼ် မီးၼႂ်းတူဝ်ႁဝ်းၼႆႉ ထၢတ်ႈၸႂ်ႁဝ်း လွင်ႈႁဝ်းၽိုၵ်း လွင်ႈႁဝ်းပူၵ်းပွင် လွင်ႈႁဝ်းႁဵတ်းသၢင်ႈ လႄႈ လွင်ႈႁဝ်းၶတ်းၸႂ် ႁဝ်းတေႁဵတ်းၸိူင်ႉႁိုဝ်ၼႆၼႆႉ ၵမ်း ထွမ်ႇတူၺ်းသဵင်ၵမ်း တွင်ႈယိၼ်း ဢုပ်ႇတင်းႁိုင်ၵမ်း ယိၼ်းသဵင် ထွမ်ႇတူၺ်းသဵင်ၵမ်းၶႃႈ။ ၸင်ႇယိၼ်းသဵင်ယဝ်ႉၶႃႈႁိုဝ် ထွမ်ႇသဵင်ၵမ်း။ ပဵၼ်ထဵပ်ႈၸဝ်ႈၵူႈၵေႃႉ ၵူၼ်းၵူႈၵေႃႉၼႆႉၼႃႇ။ ပေႃးၵႂၢမ်းတႆးဝႃႈ ပဵၼ် မီး မိူၼ်ၸိူင်ႉၼင်ႇဝႃႈ လွင်ႈဢၼ်လီ ဢၼ်မျၢတ်ႈ ဢၼ်ထွတ်ႈ ဢၼ်မျၢတ်ႈ မၼ်းမီးၼႂ်းတူဝ်ႁဝ်းၵူႈၵေႃႉ။ ယဝ်ႉၵေႃႈ မဵဝ်းလႂ်ၵေႃႈယဝ်ႉ မၼ်းမီးၼႂ်းတူဝ်ႁဝ်းၵူႈၵေႃႉ။ ႁဝ်းတေပုၵ်းမၼ်းတိုၼ်ႇၶိုၼ်ႈမႃးႁႃႉ ႁဝ်းတေဢမ်ႇပုၵ်း ႁဝ်းတေပွႆႇမၼ်းၼွၼ်းလပ်းယူႇႁႃႉ ၼႆ ၵႃႈၼၼ်ႉၼိုင်ႈၵူၺ်း။ ၼႂ်းတူဝ်ႁဝ်းၼႆႉ မီးၵူႈမဵဝ်း ႁဝ်းတေပုၵ်းႁႂ်ႈမၼ်းတိုၼ်ႇၶိုၼ်ႈမႃးႁဵတ်းသင်ၼႃႇ။ တေပုၵ်းၽီလူးၶိုၼ်ႈမႃးႁႃႉ ဢမ်ႇၼၼ်ၵေႃႈ တေပုၵ်းၸဝ်ႈၶုၼ်သၢင် ၸဝ်ႈၶုၼ်သိၵျႃး တေပုၵ်းၸဝ်ႈလီၽီမျၢတ်ႈၶိုၼ်ႈမႃးႁႃႉ မၼ်းယူႇၼႂ်းတူဝ်ႁဝ်းၶႃႈၼႆႉ။ ၵမ်းၼႆႉ ႁႅင်းဢၼ်ယႂ်ႇလိူဝ်ပိူၼ်ႈၼႆႉ ပိူၼ်ႈဝႃႈပဵၼ်ႁႅင်းၸႂ်ၼႃႇ။ လၢၵ်ႈၼၢၵ်ႈ ဢၼုမဵဝ်းၵေႃႈယဝ်ႉ လၢၵ်ႈၼၢၵ်ႈဢီႈသင်ၵေႃႈယဝ်ႉ မၼ်းဢမ်ႇယႂ်ႇၶႃႈ မၼ်းဢမ်ႇယႂ်ႇ။ ဢၼ်ယႂ်ႇလိူဝ်ပိူၼ်ႈၼႆႉ ပဵၼ်ၸႂ်ၶႃႈ။ မိူဝ်ႈၼႆႉ ၶႃႈဢဝ်တူဝ်ၼပ်ႉ ၵူၼ်းလိုဝ်းလင် မႃးပၼ်သူၸဝ်ႈ။ ၵူၼ်းဢၼ်လိုဝ်းလင်လႆႈ ဢမ်ႇဝႃႈလဵၵ်ႉလဵၵ်ႉ ဢမ်ႇဝႃႈယႂ်ႇယႂ်ႇ ဢမ်ႇဝႃႈထိုင်ၸၼ်ႉလုမ်ႈၾႃႉ ဢမ်ႇဝႃႈထိုင်ၸၼ်ႉၸိုင်ႈမိူင်း ဢမ်ႇဝႃႈထိုင်ၸၼ်ႉမူႇဝၢၼ်ႈ ဢမ်ႇဝႃႈထိုင်ၸၼ်ႉၼႂ်းႁိူၼ်း ၼႂ်းပွၵ်ႉၼႂ်းယွမ်ႇ မၼ်းပဵၼ်တူဝ်ၼပ်ႉလိုဝ်းလင်။ သင်ဝႃႈၽႂ်ၸႂ်ႉၵေႃႈ ပေႃးၸႂ်ႉတူဝ်ၼပ်ႉၸိူင်ႉၼႆၼႆႉ တေပဵၼ်ၵူၼ်းလိုဝ်းလင်။ ၵူၺ်းၵႃႈ ပေႃးႁဝ်းၸႂ်ႉတူဝ်ၼပ်ႉလိုဝ်းလင်ယဝ်ႉၼႆ ႁဝ်းသမ်ႉလူဝ်ႇမီးသတိ လူဝ်ႇမီးသမႃႇထိ လူဝ်ႇမီးပိၺ်ႇၺႃႇ တွၼ်ႈတႃႇတေပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇသေလႄႈ ႁဝ်းတေပူၵ်းတိုၼ်ႇၽီလူးဢွၵ်ႇမႃးၼႄႇ၊ ႁဝ်းတေပူၵ်းတိုၼ်ႇၸဝ်ႈၶုၼ်သိၵျႃးဢွၵ်ႇမႃးၼႄႇ၊ ႁဝ်းတေပူၵ်းတိုၼ်ႇၶုၼ်သိၵျႃးဢွၵ်ႇမႃးၼႄႇ၊ ႁဝ်းတေပူၵ်းတိုၼ်ႇရႁၼ်းတႃႇဢွၵ်ႇမႃးႁႃႉၼႄႇ။ မၼ်းမီးၼႂ်းၸႂ်ႁဝ်းၼႆႉ။ ႁဝ်းတေပူၵ်းၽႂ်တိုၼ်ႇ ဢၼ်ဝႃႈၼၼ်ႉ မၼ်းယူႇတီႈ ႁဝ်းတေပူၵ်းတိုၼ်ႇၸဝ်ႈလႂ် ဢွၵ်ႇမႃးပျႃးၼႃႇ၊ ပိူၼ်ႈဝႃႈ ဢွၵ်ႇမႃးသလႅင်းၼႆႉၼႃႇ၊ ဢွၵ်ႇမႃးပျႃး။ မိူၼ်ၼင်ႇၼၼ် ပေႃးၵႂႃႇပျႃးၸၢတ်ႈၼႆႉ ပေႃးဝႃႈမင်းသၢင်းဢွၵ်ႇမႃးပျႃးၼႆ ပိူၼ်ႈပိုတ်ႇတူၺ်း ဢမ်ႇၸႂ်ႈ၊ မင်းသႃးဝႃႈ ၼၢင်းသမီးဝႃႈ ၸိူင်ႉၼၼ် ပိူၼ်ႈႁွင်ႉဝႃႈ ဢွၵ်ႇမႃးပျႃးၼေႃႈ။ ၵႂၢမ်းတႆးဝႃႈ ဢွၵ်ႇမႃးပျႃး။ ဢွၵ်ႇမႃးပျႃး ဢွၵ်ႇမႃးၼႄၼႆ ႁဝ်းတေဢဝ်ဢႃႇႁၢင်ႇဢွၵ်ႇမႃးၼႆ မၼ်းမီးၼႂ်းၸႂ်ႁဝ်းၼႆႉၼႃႇ၊ ၼႂ်းၸႂ်ႁဝ်းၼႆႉ။ ၵမ်းၼႆႉ ၼင်ႇႁိုဝ်ႁဝ်းတေမေႃလိူၵ်ႈ ဢွၵ်ႇမႃးၸႂ်ႉလႆႈၼၼ်ႉၼႃႇ။ ၼင်ႇႁိုဝ်ႁဝ်းတေလိူၵ်ႈဢွၵ်ႇမႃးၸႂ်ႉ ႁႂ်ႈပဵၼ်ၽွၼ်းလီ ပုၼ်ႈတႃႇတူဝ်ႁဝ်းၼႆႉ လွၵ်းလၢႆးမၼ်းၼႃႇ ပေႃႈသြႃႇမိူင်းလီ တေတၢင်ႇလၢတ်ႈၼႄသူၸဝ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၵူႈၸဝ်ႈ ၵဵပ်းတွင်းဝႆႉႁႂ်ႈလႆႈ ဢဝ်ၸႂ်ႉတိုဝ်း။ လၢႆးမၼ်းႁဵတ်းၸိူင်ႉၼႆၶႃႈ။ လွၵ်းလၢႆး ႁဝ်းတေပူၵ်းႁႅင်းလူင် ဢၼ်မီးၼႂ်းတူဝ်ႁဝ်းၼႆႉ ႁဝ်းတေပူၵ်းဢွၵ်ႇမႃးၼႆႉ ႁဝ်းတေဢွၵ်ႇမႃးၸႂ်ႉၼႆႉ လွၵ်းလၢႆးပူၵ်းမၼ်း ႁဝ်း လုင်းသြႃႇတေလၢတ်ႈၼႄ လွၵ်းလၢႆးပူၵ်းမၼ်းၵူၺ်း။ တေပူၵ်းၶုၼ်သိၵျႃးဢွၵ်ႇမႃးႁႃႉ၊ တေပူၵ်းၶုၼ်ၽီၶုၼ်သၢင်ဢွၵ်ႇမႃးႁႃႉ၊ တေပူၵ်းရႁၼ်းတႃႇဢွၵ်ႇမႃးႁႃႉ၊ တေပူၵ်းၽီလူးဢွၵ်ႇမႃးႁႃႉ ၼၼ်ႉတႄႉ ယူႇၸဝ်ႈသူၸဝ်ႈ ယူႇတီႈသူၸဝ်ႈတေပူၵ်း။ ပူၵ်းၵေႃႉလဵဝ် ႁင်းၽႂ်ႁင်းမၼ်းၼႃႇ၊ မၼ်းမီးၼႂ်းတူဝ်ၽႂ်တူဝ်မၼ်းၼႃႇ၊ တူဝ်ၽႂ်တူဝ်မၼ်း မၼ်းမီးၵူႈၵေႃႉၼႃႇ။ ၸင်ႇဝႃႈ လုင်းသြႃႇဝႃႈ ၵူၼ်းႁဝ်းၵူႈၵေႃႉ မီးၵုသူဝ်ႇၵူႈၵေႃႉ၊ ၵူၼ်းႁဝ်းၵူႈၵေႃႉ မီးၵုသူဝ်ႇၵၢမ်ႇလီၵူႈၵေႃႉၼႃႇ။ ၵုသူဝ်ႇၵၢမ်ႇလီ ၸင်ႇၵွႆႈပဵၼ်ၵူၼ်းၶႃႈလူး။ ယူႇတီႈႁဝ်းတေလၢတ်ႈ ႁဝ်းလူဝ်ႇၸဵၼ်းၸႃးလီလီ၊ ႁဝ်းတေႁဵတ်း ႁဝ်းလူဝ်ႇဝူၼ်ႉလီလီ ၸဵၼ်းၸႃးလီလီ၊ ႁဝ်းတေလၢတ်ႈ ႁဝ်းလူဝ်ႇၸဵၼ်းၸႃးလီလီ ဝူၼ်ႉလီလီၼႃႇ။ ပေႃးဢမ်ႇဝူၼ်ႉလႆႈ ယႃႇပေၵွႆႈပိုတ်ႇၵွင်ႈ၊ ပေႃးဢမ်ႇပႆႇမီးဢၼ်ႁၢင်ႈႁႅၼ်းဝႆႉ ယႃႇပေပိုတ်ႇၵွင်ႈလႃးလႃး။ ပဵၼ်ၸိူင်ႉၼၼ်ၶႃႈ ၶၼ်ႈတွၼ်ႈမၼ်းၼႃႇ။ ၵမ်းၼႆႉသမ်ႉ လွၵ်းလၢႆးႁႂ်ႈပူၵ်းဢွၵ်ႇမႃးႁႂ်ႈလႆႈၸႂ်ႉပဵၼ်ၽွၼ်းလီလႆႈၼႆႉ လုင်းသြႃႇတေလၢတ်ႈၼႄသူၸဝ်ႈ ပဵၼ်ၸိူင်ႉၼႆၶႃႈ။ လၢႆးမၼ်း တွင်းဝႆႉလီလီ။ ပေႃးႁဝ်းၼွၼ်းၼႃႇ ႁဝ်းၼွၼ်းၸဝ်ႉၸဝ်ႉၼႃႇ ၵၢင်ၶိုၼ်းၼႆႉၼႃႇ ၼွၼ်းၸဝ်ႉၸဝ်ႉ။ ၵွပ်ႈဝႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇၸႂ်ႉဢွၵ်းဢေႃ ႁဝ်းၶႃႈလူဝ်ႇၼွၼ်းၸဝ်ႉၸဝ်ႉ။ ပေႃးႁဝ်းၶႃႈၼွၼ်းၸဝ်ႉၼႆ ႁဝ်းၶႃႈတေလႆႈလိုဝ်ႈႁိူဝ်ႉ တူဝ်ၶိင်းႁဝ်းၶႃႈ ၵူႈပွတ်းတွၼ်ႈ ႁဝ်းတေမီးဢဵၼ်ႁႅင်း ဢၸႃႇၵေႇ လိူတ်ႈလီလူမ်းလီ ယူႇလီၵိၼ်ဝၢၼ် ပၢႆးယူႇလီၶႅမ်ႉ။ ႁဝ်းလူဝ်ႇၼွၼ်းၸဝ်ႉၸဝ်ႉၼႃႇ။ ၼမ်ႇပၢတ်ႈၼိုင်ႈၼႆႉ ၼွၼ်းၸဝ်ႉၸဝ်ႉ ၼွၼ်းၸဝ်ႉၸဝ်ႉ။ တီႈၼွၼ်းႁဝ်းၶႃႈၵေႃႈ လူဝ်ႇမီးလွင်ႈတဵတ်ႇယဵၼ် လႄႈ လႆႈလပ်းလီ လႆႈလိုဝ်ႈႁိူဝ်ႉ ပဵင်းပေႃး လီလီငၢမ်းငၢမ်း လႄႈ မီးလူမ်းထူၺ်ႈၸႂ် ၸိုၼ်ႈသႂ် လႅၵ်ႈလၢႆႈပၼ်ႁဝ်း ၼႂ်းလုၵ်ႈၼွၼ်းလႆႈ။ ၼႆႉ ၼမ်ႇပၢတ်ႈၼိုင်ႈ ႁဝ်းလူဝ်ႇတူၺ်းတီႈၼွၼ်းႁဝ်း။ ၼွၼ်းၵေႃႈ ႁႂ်ႈလႆႈၼွၼ်းလီလီ ႁႂ်ႈလႆႈလပ်းလီလီ ႁႂ်ႈမၼ်းပဵၼ်တီႈတဵတ်ႇယဵၼ် ႁႂ်ႈမၼ်းပဵၼ်တီႈမူတ်းသႂ် ႁႂ်ႈမၼ်းမီးလူမ်းပိၼ်ႇလႅၵ်ႈ ၼႂ်းႁွင်ႈၼွၼ်းႁဝ်းလႆႈ။ ၼွၼ်းၸဝ်ႉယဝ်ႉၼႆ ၵမ်းၼႆႉ ႁဝ်းၶႂ်ႈလုၵ်ႉလၢႆမူင်းၵေႃႈလႆႈဢႃႈ။ ပေႃးၶိင်ႇလုၵ်ႉၼႆ လုင်းသြႃႇၵေႃႈဢမ်ႇဝႃႈ။ ၵမ်းၼႆႉ ပေႃးႁဝ်းၼွၼ်းဢိမ်ႇယဝ်ႉ ႁဝ်းလုၵ်ႉမႃးၼႆ ပေႃးႁဝ်းတိုၼ်ႇမႃးလုၵ်ႉမႃးယဝ်ႉၼႆ ႁဝ်းလူဝ်ႇလႆႈလႅၼ်ႈ ႁဝ်းလူဝ်ႇလႆႈ ပိူၼ်ႈဝႃႈ ၵႂၢမ်းတႆးၼႆႉ ပိူၼ်ႈဝႃႈ သႆႈမူၼႆၼေႃႈ၊ သႆႈမူ ၸဵၼ်းၸႃးႁင်းၵူၺ်းလႄႈ သႆႈမူၼႆႉ ပဵၼ်ၸိူင်ႉၼႆၵေႃႈ ပေႃးၵႂၢမ်းမၢၼ်ႈႁွင်ႉ သပလိင်ႇ ၼႃႇ။ သႆႈမူၼႆႉ သႆႈမူၼႆႉ ဢဝ်မႃးႁဵတ်း ဢၼ်တႂ်ႈမႆႉၼႃႇ၊ သႆႈမူၼႆႉ ဢဝ်ဝႆႉတႂ်ႈမႆႉ၊ ဢဝ်မႆႉ ဢဝ်မႆႉႁဵတ်းၸိူင်ႉၼင်ႇၽိူၼ်ၶဝ်ႈမူၼ်းမူၼ်းဝႆႉ ယဝ်ႉၵေႃႈ ဢဝ်သႆႈမူသႂ်ႇဝႆႉ။ သႆႈမူၼႆႉ သႂ်ႇပဵင်းၵၼ်မူတ်းမူတ်း တင်းယၢဝ်းတင်းပွတ်း ပဵင်းၵၼ်မူတ်းမူတ်း။ ယဝ်ႉၵေႃႈ ဢဝ်ပႅၼ်ႈမူၼ်းမူၼ်းသႂ်ႇဝႆႉ တၢင်းတႂ်ႈတၢင်းၼိူဝ်။ ပႅၼ်ႈသွင်ဢၼ်ၼႆႉ ႁေႃႇၽႅၼ်ႇၼႃၼႃ ႁေႃႇၽႃႈၼႃၼႃ ယဝ်ႉၵေႃႈ ဢဝ်ၶဵမ်ယဵပ်ႉၶႅမ်ႉၶႅမ်ႉ ဢဝ်မႆႉၼႃးတွၵ်ႇၶႅမ်ႉၶႅမ်ႉ ႁေၵေႃႈ ပေႃးႁဝ်းၶိုၼ်ႈယဵပ်ႇၼႃႇ ပေႃးႁဝ်းၶိုၼ်ႈယဵပ်ႇ သႆႈမူသွင်ဢၼ်ၼႆႉ တေၸပ်းၵၼ်။ ပေႃးႁဝ်းပွႆႇ မၼ်းၵေႃႈတေယိုတ်ႈၶိုၼ်း။ ပေႃးႁဝ်းယဵပ်ႇ မၼ်းတေၸပ်းၵၼ်။ ပေႃးႁဝ်းပွႆႇ မၼ်းတေယိုတ်ႈၶိုၼ်း။ ဢၼ်ၼႆႉပဵၼ် ပုၼ်ႈတႃႇႁဵတ်းႁႂ်ႈဢွၵ်းဢေႃလီၼႃႇ။ ပေႃးႁဝ်းတိုၼ်ႇမႃးၼႆ ႁဝ်းလုၵ်ႉၵႂႃႇၸုၵ်းၼိူဝ်ၼၼ်ႉ ၵျွၵ်းပုၵ်ႉ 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 ႁဵတ်းႁႂ်ႈ 10 မိၼိတ်ႉၼိုင်ႈ 10 ၼႃးထီးၼႃႇ ႁဵတ်းႁႂ်ႈ 10 ၼႃးထီး။ ႁဝ်းႁဵတ်း 10 ၼႃးထီးၼႆႉ ၽွၼ်းလီမၼ်း လႆႈပဵင်းပိူၼ်ႈၵႂႃႇလႅၼ်ႈ 1 ၸူဝ်ႈမူင်းၼႃႇ။ ဢၼ်ႁဝ်းၵျွၵ်းၼိူဝ်သႆႈမူၼႆႉ သႆႈမူၼႆႉ ဢၼ်ပဵၼ်လဵၵ်းၼၼ်ႉၼႃႇ မၢၼ်ႈႁွင်ႉဝႃႈ သပရိင်ႇ ဢၼ်မၼ်းၼၼ်ႉ တီႈမၼ်းယေႃႈႁူတ်း ယေႃႈႁူတ်း ယေႃႈႁူတ်း ယေႃႈႁူတ်းၼႆႉၼႃႇ။ ပေႃးၵူၼ်းၸၢႆးလႆႈႁူႉၵႃႈ သႆႈမူၼႆႉ မၼ်းယူႇၼႂ်းၶိူင်ႈၸႂ်ႉၵူႈမဵဝ်းဢႃႉၼႃႇ။ သႆႈမူၼႆႉၼႃႇ မၼ်းတေပဵၼ်လဵၵ်း ပဵၼ်ၶူၺ်ႇ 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 ပဵၼ်ႁဵတ်းဝႆႉၼႃႇၼေႃႈ။ ႁဝ်းၵႂႃႇႁႃမႃးၼမ်ၼမ် မႃးႁဵတ်းပႅၼ်ႈမူၼ်းမူၼ်း ဢဝ်ၸပွႆးမူၼ်းသွင်ဢၼ်ၵေႃႈလႆႈလူး ၵႅတ်ႇပႅတ်ႈၶႃႁေ ဢဝ်မႃး ဢဝ်သႆႈမူႁဝ်းၼႆႉ သႂ်ႇဝႆႉၶႅမ်ႉၶႅမ်ႉၼႃႇ။ ပေႃးၵၢင်ၼႂ်ႁဝ်းလုၵ်ႉမႃးၼႆ ႁဝ်းမႃးယူႇၼႂ်းၼၼ်ႉ ၵျွၵ်းပုၵ်ႉ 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 ႁႂ်ႈၼႆ ၵျွၵ်းႁႂ်ႈ 10 မိၼိတ်ႉ။ ယဝ်ႉ ပေႃးလႆႈၵျွၵ်း 10 မိၼိတ်ႉယဝ်ႉၼႆ ဢွၵ်းဢေႃႁဝ်းၼႆႉၼႃႇ မၼ်းလၢတ်ႈလႆႈၼမ်ၼႃႇ မၼ်းလၢတ်ႈလႆႈလီၼႃႇ။ ႁဝ်းလူဝ်ႇမီးၶၢဝ်းယၢမ်းလၢတ်ႈၵႄႈ။ ယဝ်ႉ ပေႃးႁဝ်းၵျွၵ်းႁႂ်ႈ 10 မိၼိတ်ႉယဝ်ႉ ႁဝ်းၸင်ႇၵွႆႈၵႂႃႇၵိၼ်ၼမ်ႉ ၸင်ႇၵွႆႈၵႂႃႇလၢင်ႉၼႃႈ ၸင်ႇၵွႆႈၵႂႃႇဢၢပ်ႇၼမ်ႉၼႃႇ ၸင်ႇၵွႆႈၵႂႃႇၵိၼ်ၵႃႇၽီႇ ၸင်ႇၵွႆႈၵႂႃႇၵိၼ်ၶဝ်ႈၵိၼ်ၽၵ်းၼႃႇ။ ၵမ်းၼႆႉ ပေႃးႁဝ်းလူဝ်ႇလၢတ်ႈၼႆၵေႃႈ ႁဝ်းၵေႃႈတႅမ်ႈဝႆႉ တႅမ်ႈဝႆႉ တႅမ်ႈဝႆႉ ဢၼ်ႁဝ်းတေလၢတ်ႈၼႆႉ ႁဝ်းဢွၵ်ႇမႃးလၢတ်ႈပေႃးၼႆ ႁႅင်းၸႂ်ႁဝ်း ႁႅင်းႁူဝ်ၸႂ်ႁဝ်း ႁႅင်းပိင်ႇၺႃႇ ႁႅင်းပိင်ႇၺႃႇ ႁႅင်းပၢႆးဝူၼ်ႉ ၸိုၼ်ႈသႂ်ယူႇၼႂ်းဢွၵ်းဢေႃၼႆႉၼႃႇ။ ပေႃးမီးၶိင်ႇလၢတ်ႈ လၢတ်ႈ 3 ၸူဝ်ႈမူင်းၵေႃႈ ဢမ်ႇသဵင်ႈလႆႈ တၢင်းလၢတ်ႈၼႆႉၼႃႇ။ ၼႆႉ လွၵ်းလၢႆးႁဵတ်း ပေႃႈမႄႈပီႈၼွင်ႉၶဝ်ၼႃႇ ႁဵတ်းႁႂ်ႈဢွၵ်းဢေႃၸိုၼ်ႈသႂ်ၼႃႇ။ တူဝ်ၼပ်ႉဢၼ်ၶႃႈမႃးပၼ်သူမိူဝ်ႈၼႆႉၼႆႉ 419 ၼႃႇ 941 ၶႃႈပၼ်သူၸဝ်ႈသွင်တူဝ်ၼႃႇ။ ၵမ်းၶႃႈတႅမ်ႈပၼ်ၵေႃႈလႆႈ။ ႁဵဝ်းလႄႈ ၸႂ်ႉတူဝ်ၼပ်ႉတူဝ်ၼႆႉ ပေႃးသူၸဝ်ႈ ၸႂ်ႁဝ်း ႁႅင်းႁူဝ်ၸႂ်ႁဝ်း ႁႅင်းပိင်ႇၺႃႇ ႁႅင်းပိင်ႇၺႃႇ ႁႅင်းပၢႆးဝူၼ်ႉ ၸိုၼ်ႈသႂ်ယူႇၼႂ်းဢွၵ်းဢေႃၼႆႉၼႃႇ။ ပေႃးမီးၶိင်ႇလၢတ်ႈ လၢတ်ႈ 3 ၸူဝ်ႈမူင်းၵေႃႈ ဢမ်ႇသဵင်ႈလႆႈ တၢင်းလၢတ်ႈၼႆႉၼႃႇၶႃႈ။ ၶႃႈတႅမ်ႈၵႂႃႇယဝ်ႉ ပေႃးသမ်ႉတႅမ်ႈပၼ်သူၼေႃႈ။ ဢၼ်တီႈဝႃႈ 419 914 ႁဵတ်းၸိူင်ႉၼႆၶႃႈၼႃႇ။ ပေႃးသူၸဝ်ႈတေၶႂ်ႈလႅၵ်ႈလၢႆႈၸၢတ်ႈပၢၼ်သူၸဝ်ႈ ပဵၼ်ၵူၼ်း ဢၼ်တီႈဝႃႇသၼႃႇပႃး မိူၼ်လုင်းသြႃႇၼႆႉၼႃႇ။ ပေႃးဝႃႇသၼႃႇပႃးၵေႃႈ ႁဵတ်းၸိူင်ႉၼႆၶႃႈၼႃႇ။ ႁဵတ်းၸိူင်ႉလုင်းသြႃႇလၢတ်ႈ ၵၢင်ၼႂ်ၸဝ်ႉ လုၵ်ႉမႃးၵျွၵ်းပုၵ်ႉ ၵျွၵ်းပုၵ်ႉ ၼိူဝ်သႆႈမူ 10 မိၼိတ်ႉ ယဝ်ႉၸင်ႇၵွႆႈၵႂႃႇၵိၼ်ၼမ်ႉ ၸင်ႇၵွႆႈၵႂႃႇလၢင်ႉၼႃႈ ၸင်ႇၵွႆႈဢၢပ်ႇၼမ်ႉၼႃႇ။ ယဝ်ႉၵေႃႈ ပေႃးတေထၢႆႇထွတ်ႈသူတ်ႇၼႃႇ ထၢႆႇထွတ်ႈသူတ်ႇ ဢၼ်ၵႂၢမ်းတႆးႁဝ်းဝႃႈ ဝႃႈႁိုဝ်ၼႆ ၵႂၢမ်းတႆးႁဝ်းၼႆႉ ၸိူင်ႉၼႆၼႆႉ လၢႆႉသူတ်ႇၼႆႉ ၵႂၢမ်းတႆးဝႃႈ လၢတ်ႈၸိူင်ႉၼႆၼႃႇ ပႆႇမီးၵႂၢမ်းတႆး မီးယူႇၵႃႈ လုင်းသြႃႇပႆႇမေႃ။ ပေႃးတေမႃးႁဵတ်းၸိူင်ႉလုင်းသြႃႇၼႆႉ ပေႃးတေမႃးၼင်ႈလၢတ်ႈၼႆႉ လၢတ်ႈထၢင်ႇၵွင်ႈ လၢတ်ႈလႆႈၵူႈမဵဝ်းၶႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵၢင်ၼႂ်ၸဝ်ႉ ႁဝ်းၼွၼ်းတိုၼ်ႇမႃး ႁဝ်းလႆႈဢွၵ်ႇႁႅင်း ပုၼ်ႈတႃႇဢွၵ်းဢေႃႁဝ်းၼႃႇ၊ ပုၼ်ႈတႃႇဢွၵ်းဢေႃႁဝ်းၸိုၼ်ႈသႂ်ၼႃႇ။ သမ်ႉပေႃးဝႃႈ ဢမ်ႇလၢႆႉသူတ်ႇမိူၼ်လုင်းသြႃႇ ဢမ်ႇထၢႆႇထွတ်ႈသူတ်ႇမိူၼ်လုင်းသြႃႇၵေႃႈ သူၸဝ်ႈမီးတၢင်းၵျေႃႇသိူဝ်းၸႂ်တင်းဝၼ်းဢႃႉၼႃႇ၊ မီးတၢင်းၵျေႃႇသိူဝ်းၸႂ်တင်းဝၼ်း၊ ႁဵတ်းသင်ၵေႃႈ ၵျေႃႇၸႂ်သိူဝ်းၸႂ်။ ၵူၼ်းႁဝ်းၶႃႈ ၵူႈၵေႃႉၼႃႇ ပေႃးၵၢင်ၼႂ်လုၵ်ႉမႃးလႄႈ ၵျေႃႇၸႂ်သိူဝ်းၸႂ် မၼ်းၸင်ႇလီၸႂ်တင်းဝၼ်းၶႃႈ။ ပေႃးၵၢင်ၼႂ်လုၵ်ႉမႃးလႄႈ သဝ်ႈမွင်ၼႃႇ၊ ပေႃးၵၢင်ၼႂ်လုၵ်ႉမႃးလႄႈ ၺႃးလွင်ႈသဝ်ႈမွင် ၺႃးလွင်ႈတေႃးသဢွၵ်ႇ ၺႃးလွင်ႈၸႂ်ဢမ်ႇလီ ပေႃးၼႆ တေပဵၼ်ၸိူင်ႉၼၼ်တင်းဝၼ်းၶႃႈ။ ယဝ်ႉၵေႃႈ ဢၼ်တူဝ်ၼပ်ႉ တီႈၶႃႈႁဝ်းတႅမ်ႈပၼ်သူၸဝ်ႈၼႆႉ 914။ 419 ၼႆႉ မၼ်းပဵၼ်တူဝ်ၼပ်ႉပိင်ႇၺႃႇ လွင်ႈလၢတ်ႈၵႂၢမ်းၶႃႈၼႃႇ၊ လွင်ႈလၢတ်ႈၵႂၢမ်း လၢတ်ႈၵႂၢမ်းႁႂ်ႈလႆႈ ၸိုဝ်ႈသဵင်လင်ၼႃႇ၊ လၢတ်ႈၵႂၢမ်းႁႂ်ႈလႆႈၸိုဝ်ႈသဵင်လင်၊ လၢတ်ႈလွင်ႈ ဢုပ်ႇဢဝ်ပိင်ႇၺႃႇတၢင်းႁူႉပၼ် ႁႂ်ႈလႆႈမေႃႁၵ်ႉၵၼ် ႁႂ်ႈလႆႈမေႃၽွမ်ႉၵၼ် ႁႂ်ႈလႆႈယူႇၸွမ်းၵၼ်လႆႈ။ မိူဝ်ႈပူၼ်ႉမႃး 5000 ပီ ပူၼ်ႉမႃး ႁဝ်းၵေႃႈပဵၼ်ၵူၼ်းႁိူၼ်းလင်လဵဝ်ၵၼ်ၼႃႇ၊ ႁဝ်းပဵၼ်ၵူၼ်းႁိူၼ်းလင်လဵဝ်ၵၼ်၊ ႁဝ်းယူႇႁိူၼ်းလင်လဵဝ်ၵၼ်၊ ႁဝ်းၵိူတ်ႇမိူင်းလဵဝ်ၵၼ်၊ ႁဝ်းၶႃႈ ယူႇၸွမ်းၵၼ်မႃး ပီယၢဝ်းၶၢဝ်းႁိုင်၊ လုၵ်ႈပူႇႁဝ်းၼၢႆးႁဝ်းၵေႃႈ လႆႈၽင်ယူႇၼႂ်းလိၼ်ၽိုၼ်ၼႆႉ၊ ႁဝ်းၵေႃႈယူႇၸွမ်းၵၼ်မႃး ပဵၼ်ႁဵင်ႁဵင်ပီယဝ်ႉ၊ ႁဝ်းၵေႃႈယူႇမႃးလႆႈၼႃႇ။ မိူဝ်ႈလဵဝ်ၼႆႉ ၵၢပ်ႈဝၢၼ်ႈပၢင်မိူင်း ၶိုၼ်ႈယႂ်ႇမႂ်ႇသုင်၊ ႁဝ်းၵေႃႈလူဝ်ႇၶႅၼ်း လူဝ်ႇလႆႈမေႃႁၵ်ႉၵၼ် လူဝ်ႇလႆႈမေႃၽွမ်ႉၵၼ် လူဝ်ႇလႆႈမေႃၸွႆႈၵၼ် လူဝ်ႇလႆႈမေႃဢုပ်ႇၵၼ် မေႃလၢတ်ႈတေႃႇၵၼ် မေႃႁဵတ်းၵေႃႉၵၼ် လႄႈ ယူႇၸွမ်းၵၼ်ၵႂႃႇ တေႃႇၶဵင်ႇၵမ်ႇၽႃႇ။ လွင်ႈလႂ်ၵေႃႈလီ ဢဝ်လွင်ႈဢၼ်လီလီဢုပ်ႇ ဢဝ်လွင်ႈဢၼ်လီလီလၢတ်ႈ ဢဝ်လွင်ႈဢၼ်မီးမႃးတႄႉ ပဵၼ်မႃးတႄႉ မိူဝ်ႈပူၼ်ႉမႃး ပဵၼ်ႁဵင်ႁဵင်ပီ ၸိူဝ်းၼႆႉလၢတ်ႈၼႃႇ။ ယႃႇပေလၢတ်ႈၸွမ်းၸႂ် ဢၼ်ပဵၼ်လွင်ႈၸႂ်ႁဝ်းၼႃႇ၊ ယႃႇပေဢဝ်လၢတ်ႈဢွၵ်ႇလႃးလႃးၼႃႇ။ ၸႂ်ႁဝ်းၼႆႉ မၼ်းပဵၼ် ပဵၼ်လူမ်းၼႃႇၼေႃႈ၊ ယႃႇပေလၢတ်ႈၸွမ်းလူမ်းၼႃႇ၊ ယႃႇပေလၢတ်ႈၸွမ်းလူမ်း။ လူဝ်ႇလႆႈလၢတ်ႈလွင်ႈလီ လူဝ်ႇလႆႈဝူၼ်ႉလွင်ႈလီ လူဝ်ႇလႆႈႁဵတ်းလွင်ႈလီ ၼၼ်ႉၼႃႇၼေႃႈ။ ပေႃးႁဝ်းမႃးၸႂ်ႉတူဝ်ၼပ်ႉ 914 ၼႃႇ၊ 419 ပေႃးၼႆ ႁဝ်းတေလႆႈတူဝ်ၼပ်ႉၼႆႉ တူဝ် 9 ၼႆႉ တေပွင်ႇဝႃႈ ၸဝ်ႈထွတ်ႈၸဝ်ႈမျၢတ်ႈၼႃႇ၊ ၸဝ်ႈထွတ်ႈၸဝ်ႈမျၢတ်ႈ မိူၼ်ၸိူင်ႉၼင်ႇ ႁဝ်းၶႃႈဝႃႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ သြႃႇသမႃးၸဝ်ႈၵျေးၸူး ပေႃႈမႄႈၸဝ်ႈၵျေးၸူး ၸဝ်ႈလီၽီမျၢတ်ႈ ၶုၼ်ၽီၶုၼ်သၢင် ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၼမ်ႉၸဝ်ႈလိၼ် ၶုၼ်လိူၼ်ၶုၼ်ဝၼ်း ၶုၼ်လိူၼ်ၶုၼ်လၢဝ် ၶုၼ်ဝၼ်း ၶုၼ်ၸၵ်ႉၵျဝတေး ၸဝ်ႈပႂ်ႉသႃႇသၼႃႇ 5000 ၸဝ်ႈပႂ်ႉထမ်းတေႃႇပိတၵၢတ်ႈသၢမ်ၵွင်တင်းသဵင်ႈ ဝႃႈၵႂႃႇ ၸဝ်ႈထွတ်ႈၸဝ်ႈမျၢတ်ႈတင်းသဵင်ႈၼၼ်ႉ ပဵၼ်တူဝ် 9 ၼႃႇ။ လုင်းသြႃႇတေလၢတ်ႈၼႄဝႃႈ တူဝ် 9 ၼႆႉ လုၵ်ႉၵႃႈလႂ်မႃးၼႆၼႃႇ။ တူဝ် 9 ၼႆႉ လုၵ်ႉၵႃႈလႂ်မႃး။ ၼႂ်းၵျၢမ်းၸဝ်ႈၶုၼ်သၢင်ၼႆႉ တႅမ်ႈဝႆႉသွင်လွင်ႈၼႃႇ၊ တႅမ်ႈဝႆႉသွင်လွင်ႈ ၼႂ်းၵျၢမ်းၸဝ်ႈၶုၼ်သၢင်ၼႆႉဝႃႈ တူဝ် 9 ၼႆႉၼႆဝႃႈ ၸဝ်ႈၶုၼ်သၢင် ဢဝ်ၼၵႃးၵဝ်ႈတူဝ် ႁဵတ်းဝႆႉၼႆၶႃႈဢေႃႈၼႃႇ။ ၼၵႃးၼႆႉ ၵဝ်ႈတူဝ်ၶႃႈဝႃႈ ဢဝ်မႃးႁဵတ်းဝႆႉပဵၼ်တူဝ် 9 ၼႆၶႃႈၼႃႇ။ ၼၵႃးဢၼ်လႆႈမီးဝႆႉလုပ်ႇၼႆၶႃႈၼေႃႈ၊ ဢဝ်လုပ်ႇၼၵႃးၵဝ်ႈတူဝ် မႃးႁဵတ်းဝႆႉလႄႈ ပဵၼ်မႃးတူဝ် 9 ၼႃႇ၊ ပဵၼ်မႃးတူဝ် 9။ တၢင်းထႆးၼႆႉ ပိူၼ်ႈႁွင်ႉဝႃႈ ၸဝ်ႈၵဵတ်ႇၼႆၶႃႈဢေႃႈ။ ၸိုဝ်ႈၸဝ်ႈ ႁွင်ႉဝႃႈ ၸဝ်ႈၵဵတ်ႇၼႆၶႃႈ တူဝ် 9 ၼႆႉၼႃႇ။ ၸဝ်ႈၵဵတ်ႇၼႆႉ ပေႃးၵႂၢမ်းထႆးၼႆႉ ၶဝ်လၢတ်ႈၸိူင်ႉၼႆ ၶဝ်ႁွင်ႉဝႃႈ ၽၵဵတ်ႇၼႆၶႃႈ၊ ၶဝ်ႁွင်ႉၽၵဵတ်ႇ။ ၽၼႆႉ ပွင်ႇဝႃႈ ၸဝ်ႈၼၼ်ႉၶႃႈၼႃႇၼေႃႈ။ ပေႃးၵႂၢမ်းထႆးၼႆႉ ၽၼႆႉ ပွင်ႇဝႃႈ ၸဝ်ႈၼႃႇ။ ပေႃးမုၼ်ၸဝ်ႈမုၼ်ၸၢင်းဝႃႈ ၽြႃးပဵၼ်ၸဝ်ႈဝႃႈ ၸိူင်ႉၼႆ ၶဝ်ႁွင်ႉၽၼႃႇ။ ၵႂၢမ်းမိူင်းထႆးၶႃႈၼႃႇ ႁွင်ႉၽ။ ပေႃးၵႂၢမ်းတႆးႁဝ်းၵေႃႈဝႃႈ ၸဝ်ႈၼၼ်ႉၼႃႇၼေႃႈ။ မၼ်းၵေႃႈ ၵူၺ်းဝႃႈ ၵႂၢမ်းထႆးၵေႃႈ ၸဝ်ႈၼႆႉၵေႃႈ မီးႁင်းၵူၺ်းၵေႃႈ တႄႉဝႃႈ ၵႂၢမ်းဢၼ်ပဵၼ်ၸၼ်ႉၸၼ်ႉၼႃႇ မၼ်းပဵၼ်ၸၼ်ႉသုင်ၼေႃႈ ပိူၼ်ႈႁွင်ႉဝႃႈ ၽၵဵတ်ႇၼႃႇ။ ၽၵဵတ်ႇၼႆႉ ပွင်ႇဝႃႈ တူဝ် 9 ၶႃႈ။ 9 ၼႆႉ ႁဵတ်းၸိူင်ႉႁိုဝ်လႆႈမႃးၼႆႉ ပဵၼ်မႃးၼႆႉ 9 ၼႆႉ ၵျႃႉလႃႇၼႆႉ 9 ၼႆႉ ပဵၼ်ၼၵႃးၸဵတ်းတူဝ် ႁႂ်ႈပဵၼ်မႃးၼႆၶႃႈ။ ၼၵႃးၸဵတ်းတူဝ် ၸဝ်ႈၶုၼ်သၢင်ဢဝ်ၼၵႃးၵဝ်ႈတူဝ်ၶႃႈ။ ဢဝ်ၼၵႃးၵဝ်ႈတူဝ်ႁဵတ်းႁေ ၵမ်းၼႆႉ ထၢတ်ႈမၼ်းၵေႃႈသမ်ႉပဵၼ် 9 ႁႅင်းမၼ်းၵေႃႈသမ်ႉပဵၼ် 9 ၼႆၶႃႈ။ ဢဝ်ၼၵႃးၵဝ်ႈတူဝ်မႃးႁဵတ်းပဵၼ်တူဝ် 9 ဝႆႉၼႆၶႃႈ။ ပေႃးတူဝ် 8 သမ်ႉဢဝ်ႁဵတ်းၼႆ တူဝ် 8 ၼႆႉ ဢဝ်ၽီလူးပႅတ်ႇတူဝ်ႁဵတ်းဝႆႉၼႆၶႃႈ။ ၸိူင်ႉၼၼ်ၼေႃႈ။ မၼ်းမီးၸဝ်ႈပႂ်ႉၶႃႈ။ တူဝ်ၼပ်ႉၼႆႉ မီးၸဝ်ႈပႂ်ႉၶႃႈ။ ပေႃးတူဝ် 9 ၼႆႉ ပဵၼ်ၽၵဵတ်ႇ ဢၼ်ဝႃႈၼၼ်ႉပႂ်ႉၼႃႇ။ ၸဝ်ႈၽၵဵတ်ႇၵေႃႈ မိူၼ်ၸိူင်ႉၵူၼ်းႁဝ်းၵႃႈၼႆႉၶႃႈ တႄႉပဵၼ်ၶုၼ်ၽီၶုၼ်သၢင် မိူၼ်ၸိူင်ႉတူဝ်ၵူၼ်းၼႆႉၼႃႇ မီးတိၼ် မီးမိုဝ်း မီးႁူ မီးတႃ ဢင်ႇၵႃႇလၵ်ႉၶၼႃႇ 32 ပႃး တဵမ်ထူၼ်ႈ ၽိဝ်ၼင်ႁၢင်ႈလီ ယႂ်ႇယၢဝ်းၶၢဝ်သုင်ၼႃႇ ဢွၵ်ႇၽိဝ်မိူၼ်ၸိူင်ႉလိူင်လိူင် ႁၢင်ႈလီၼႃႇ ၼႆဝႃႈၼႃႇ။ မၼ်းမိူၼ်ၸိူင်ႉၶုၼ်သိၵျႃး ဢၼ်ႁဝ်းႁၼ်ၼၼ်ႉၼႃႇၼေႃႈ မိူၼ်ၼင်ႇၶုၼ်ၽီၶုၼ်သၢင်ၼၼ်ႉၼႃႇ။ ပေႃးလၢတ်ႈၼႆႉ တူဝ် 9 ၼႆႉၵေႃႈ ပဵၼ် မီးၸဝ်ႈပႂ်ႉမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆ တူဝ်ၵဝ်ႇၼႆႉ ႁဝ်းမႃးၸႂ်ႉၼႂ်းတူဝ်ၼပ်ႉ ပုၼ်ႈတႃႇႁဝ်းတေလၢတ်ႈၵႂၢမ်း ဢၼ်ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢၼ်ၶႃႈႁဝ်းထွမ်ႇတူၺ်း ၶႃႈႁဝ်းၵေႃႈထွမ်ႇၵူႈၵေႃႉ ဢၼ်ပိူၼ်ႈလၢတ်ႈၼႆႉ ၵူၺ်းၵႃႈ ၶႃႈႁဝ်းၶႂ်ႈယွၼ်းႁႂ်ႈသူၸဝ်ႈသိုဝ်ႉ တူဝ်ၼပ်ႉ 914419 သႂ်ႇပဵၼ်မၢႆၽူင်းသူၸဝ်ႈ ၸိူင်ႉသူၸဝ်ႈလၢတ်ႈၵႂၢမ်းဢွၵ်ႇၼႂ်းဢုပ်ႇၵၼ် ၸိူင်ႉႁဝ်းၶႃႈလၢတ်ႈၼႆႉၼေႃႈ ၼႂ်းဝီႇတီႇဢူဝ်ႇၼႆႉၼေႃႈ။ ၵႂၢမ်းထႆးၼႆႉ ပိူၼ်ႈႁွင်ႉဝႃႈ ถ่ายทอดสด ဢမ်ႇၼၼ်ၵေႃႈ ไลฟ์สด ၼႆႉၼေႃႈ မီးသွင်ၸိုဝ်ႈ။ ပေႃးၵႂၢမ်းတႆးႁဝ်းတႄႉ လူဝ်ႇဝႃႈၸွမ်းထႆးၵေႃႈယဝ်ႉ ထႆးတင်းတႆးပဵၼ်ပီႈၼွင်ႉၵၼ်ၼေႃႈ လူဝ်ႇဝႃႈ ถ่ายทอดสด ၼၼ်ႉၼႃႇ လူဝ်ႇဝႃႈၼၼ်ၵေႃႈ ပေႃးဝႃႈၵႃႈၸူမ်းပႆႇယိၼ်း ၵႃႈၸူမ်းပႆႇမေႃၼႆ ၸႂ်ႉၼႆႉ ถ่ายทอดสด ၼႃႇ ၵႂၢမ်းထႆးဝႃႈၼၼ်။ တူဝ်ၵဝ်ႈၼႆႉ လုၵ်ႉတီႈလႂ်မႃးၶႃႈၼႃႇ။ ၵမ်းၼႆႉ တူဝ်ပႅတ်ႇၼႆႉ ပဵၼ်ၽီလူးပႅတ်ႇတူဝ်ၼႃႇ။ ၵမ်းၼႆႉသမ်ႉ ႁဝ်းလၢတ်ႈႁႂ်ႈၵႃႈၼႆႉၵွၼ်ႇ ပေႃးတေဢုပ်ႇၼမ်ၵေႃႈ တေယၢဝ်းၵႂႃႇ။ ႁဝ်းၶႃႈတေမႃးတူၺ်းတူဝ်ၼိုင်ႈ။ တူဝ်ၼိုင်ႈၼႆႉသမ်ႉ ပဵၼ်တႃဝၼ်းၼႃႇၶႃႈ။ တူဝ်ၼိုင်ႈၼႆႉ ပဵၼ်တႃဝၼ်း။ တႃဝၼ်းၼႆႉ မၼ်းမဵတ်ႉတႃႇလီၼႃႇၶႃႈ။ မၼ်းဢမ်ႇႁၵ်ႉၽႂ် ဢမ်ႇၸင်းၽႂ်၊ မၼ်းဝႆႉမဵတ်ႉတႃႇၽဵင်ႇပဵင်းၼႃႇ။ တႃဝၼ်းၼႆႉ မၼ်းတေထွင်ႇပၼ်သၢႆလႅင်း၊ ပေႃးထိုင်ၶိင်ႇၵေႃႈ မၼ်းထွင်ႇပၼ်သၢႆလႅင်း။ ၵႃႈပဵၼ်တူၼ်ႈမႆႉတူၼ်ႈယိူဝ်ႈ ၵႃႈပဵၼ်တူၼ်ႈမွၵ်ႇတူၼ်ႈမၢၵ်ႇ ၵႃႈပဵၼ်တူဝ်မီးၸႂ်တင်းသဵင်ႈ လႆႈႁပ်ႉသႅင်လႅတ်ႇ လႆႈႁပ်ႉသၢႆလႅင်းတႃဝၼ်းလႄႈ ၸင်ႇဝႃႈတႃဝၼ်းၼႆႉ ပဵၼ်ၸဝ်ႈ สุริยเทพ ၼႃႇ สุริยเทพ ပဵၼ်ၸဝ်ႈတႃဝၼ်း။ ၵႂၢမ်းတႆးဝႃႈတႃဝၼ်း ၵႂၢမ်းပႃႇလိဝႃႈ สุริย ၼႃႇ เทพ ဢၼ်ဝႃႈၵေႃႈ ပဵၼ်ၸိုဝ်ႈၸဝ်ႈၼၼ်ႉၼႃႇ สุริยเทพ ၼႃႇ။ ၸဝ်ႈ ပေႃးတႆးႁဝ်းၵႆႉဝႃႈ ၸဝ်ႈၶုၼ်လိူၼ် ၸဝ်ႈၶုၼ်ဝၼ်း ၼႆၸႂ်ႈၶႃႈၼႃႇ။ ၼႆၶႃႈ တူဝ်ၼိုင်ႈၼႆႉ ပဵၼ်ၸဝ်ႈတႃဝၼ်း ပဵၼ်တႃဝၼ်းၶႃႈ တူဝ်ၼိုင်ႈ။ ၵမ်းၼႆႉ တူဝ်သီႇၼႆႉသမ်ႉ လွင်ႈဢုပ်ႇလွင်ႈလၢတ်ႈၶႃႈ ၼႃႇ လွင်ႈဢုပ်ႇလွင်ႈလၢတ်ႈၶႃႈ။ ၶႃႈႁဝ်းယွၼ်းဢဝ်မဵတ်ႉတႃႇ ယူႇတီႈၼႆႈႁေလႄႈ ၽၢၵ်ႇထိုင်ၵူႈၸဝ်ႈၵူႈၸဝ်ႈ ဝႆႉႁူငိုၼ်းႁူၶမ်းထွမ်ႇသေၵမ်းၶႃႈ။ ဝႆႉႁူငိုၼ်းႁူၶမ်း ယိူၼ်ႉၸႂ်ဢဝ်ႁူငိုၼ်းႁူၶမ်း သူၸဝ်ႈထွမ်ႇသေၵမ်း။ ယဝ်ႉၵေႃႈ ၵႂႃႇသိုဝ်ႉၸႂ်ႉလႃႈ ပေႃးသူၸဝ်ႈတေဢၢၼ်းလၢတ်ႈၵႂၢမ်း ถ่ายทอดสด ယူႇတီႈၼႆႈလႄႈ သူၸဝ်ႈလူဝ်ႇသိုဝ်ႉ 914 ဢမ်ႇၼၼ်ၵေႃႈ 419 ၼႃႇ။ ႁဵတ်းသင်လႄႈ ၶႃႈႁဝ်းယွၼ်းၸိူင်ႉၼၼ်ၼႆၵေႃႈ ပေႃးဝႃႈ တူဝ်ၼပ်ႉ 1441 ၼႆႉ ပဵၼ်တူဝ်ၼပ်ႉ ၸဝ်ႈႁေႃၶမ်း လွင်ႈလၢတ်ႈၸႃၼႃႇၶႃႈ။ ပေႃးတၢင်းလၢတ်ႈၶႅမ်ႉ ပေႃးတၢင်းလၢတ်ႈလီၼႃႇ ပိူၼ်ႈဝႃႈ ၸဝ်ႈႁေႃၶမ်းၼၼ်ႉၼႃႇၼေႃႈ မၼ်းၶႅမ်ႉၼႃႇၼၼ်ႉၵႃႈၼႃႇ မၼ်းၶႅမ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းမႃးသႂ်ႇထႅင်ႈ 914 ပေႃးၼႆ ဢမ်ႇၼၼ်ၵေႃႈ 419 ပေႃးၼႆ သူၸဝ်ႈလၢတ်ႈဢွၵ်ႇမႃးၼႆႉ မၼ်းတေဢမ်ႇပႅတ်ႈလၢႆၼႃႇ ၶေႃႈၵႂၢမ်းဢၼ်လၢတ်ႈဢွၵ်ႇမႃးၼႆႉ။ သင်ဝႃႈ ၵႂၢမ်းဢၼ်တေဢမ်ႇမီးၽွၼ်းလီၼႆၵေႃႈ သူၸဝ်ႈၵေႃႈတေဢမ်ႇလၢတ်ႈထႅင်ႈဢႃႉၼႃႇ။ ၶႃႈႁဝ်းယုမ်ႇဝႃႈ သူၸဝ်ႈတေဢမ်ႇလၢတ်ႈထႅင်ႈဢႃႉ။ ဢၼ်လၢတ်ႈပူၼ်ႉၵႂႃႇၵေႃႈ မၼ်းဢဝ်ၶိုၼ်းဢမ်ႇလႆႈ ၵေႃႈယဝ်ႉႁႂ်ႈလႃႈ။ ႁဵတ်းမိူၼ်ၸိူင်ႉၼင်ႇ ဝူဝ်းယဵပ်ႇႁၢႆ ၵႂၢႆးယဵပ်ႇၼႅၼ်ႈ ပူၼ်ႉၵႂႃႇႁေ ယႃႇပေၶႂ်ႈၶိုၼ်းမၼ်းယဝ်ႉလႃႈ ၼႃႇ။ ၸၢႆးယွႆႈႁဵတ်းၵႂၢမ်းဝႃႈၼၼ်ၼႃႇၼေႃႈ။ ဢီႈဢၢႆပိူၼ်ႈၵူၺ်း ဢၼ်ဝႃႈၼၼ်ၼႃႇ ၼႃႇ။ ၵေႃႈဝႃႈပူၼ်ႉၵႂႃႇ ဢဝ်ၶိုၼ်းဢမ်ႇလႆႈ။ မိူဝ်းၼႃႈ ယႃႇလၢတ်ႈထႅင်ႈလွင်ႈဢၼ်တေဢမ်ႇမီးၽွၼ်းလီ၊ မိူဝ်းၼႃႈ ယႃႇဢုပ်ႇထႅင်ႈလွင်ႈဢမ်ႇမီးၽွၼ်းလီ။ မၼ်းပၼ်ဢၵျူဝ်း မၼ်းမီးၽွၼ်းလီၵေႃႈ ဢၼ်ယႃႇပေလၢတ်ႈလႃးလႃးၶႃႈၼႃႇ။ ဢိုၼ်ၼမ်ႉလၢႆးလူင်းၵႂႃႇၶိုၼ်းႁေ ႁဝ်းၶႃႈလူဝ်ႇၽိုၵ်းပူၵ်းပွင်။ ပေႃးႁဝ်းၶႂ်ႈမေးပိူၼ်ႈၼႆ မေးဢမ်ႇလႆႈလူးၼႃႇ။ ႁဝ်းတေမေးၽႂ်ဢမ်ႇလႆႈ ႁဝ်းလူဝ်ႇမေးတူဝ်ႁဝ်းၼႆဝႃႈပိူၼ်ႈဝႃႈၼႃႇ။ ပေႃးႁဝ်းၵႂႃႇမေးပိူၼ်ႈၼႆ ႁဝ်းဢမ်ႇမေးလႆႈႁေမဵဝ်းၼႃႇ။ သုတ်းတီႈတူဝ်ပိူၼ်ႈ ၸႂ်ပိူၼ်ႈၼႃႇ ႁိူၼ်းပိူၼ်ႈ မိူင်းပိူၼ်ႈ ႁဝ်းဢမ်ႇၵႆႁၢင်ႈလႆႈ။ ႁဝ်းလူဝ်ႇမေးၼႂ်းတူဝ်ႁဝ်းၼႆႉလႄႈ၊ ႁဝ်းလူဝ်ႇမေးတူဝ်ႁဝ်း ၸႂ်ႁဝ်း၊ ႁဝ်းလူဝ်ႇမေးၵူၼ်းႁဝ်း၊ ႁဝ်းလူဝ်ႇမေးဢၵျၢင်ႉတၢင်းယၢမ်ႈႁဝ်း။ ဢၼ်လႂ်ပႆႇၶႅမ်ႉ ႁဝ်းၵေႃႈလူဝ်ႇမူၼ်ႉမေးၼႃႇ မူၼ်ႉမေး။ ႁဝ်းမေးႁႂ်ႈၶႅမ်ႉလိူဝ်ၵဝ်ႇ ႁႂ်ႈလီတွၼ်းလိူဝ်ၵဝ်ႇ ပိူၼ်ႈႁၼ်ႁႂ်ႈပေႃးလႆႈဢၢမ်းၼႃႇ။ ႁဝ်းလူဝ်ႇႁဵတ်းႁႂ်ႈမီးမႃးၽွၼ်းလီ၊ လၢတ်ႈႁႂ်ႈလႆႈမႃးၽွၼ်းလီ၊ ဢုပ်ႇႁႂ်ႈပဵၼ်မႃးၽွၼ်းလီ၊ ႁၼ်ၵၼ်ႁႂ်ႈပဵၼ်မဵတ်ႉတႃႇ၊ လွင်ႈႁၵ်ႉၵၼ် လွင်ႈႁူမ်ၸူမ်းၵၼ် လွင်ႈယိၼ်းလီၼႃႇ လႆႈၽွၼ်းလီ၊ ထႅင်ႈတၢင်းႁူႉပၼ်ၵၼ် ပၼ်သတိၵၼ် လႆႈတၢင်းႁူႉ လႆႈပိင်ႇၺႃႇၼႃႇ တူဝ်တွၼ်းလီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉၶိုၼ်ႈယႂ်ႇထႅင်ႈ။ လၵ်ႉယဝ်ႉလၵ်ႉထႅင်ႈ မၢၵ်ႈမီးယဝ်ႉမၢၵ်ႈမီးထႅင်ႈ လီယဝ်ႉလီထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈ။ မၼ်းမိူၼ်ပိူၼ်ႈႁဵတ်းမႃးလႅဝ်း ႁဝ်းၵေႃႈလႅဝ်းႁမ်ႉငၢႆးၼႆ လဵၵ်းၵျႃႉၼႃႇၼႆၼေႃႈ။ ၵူၺ်းၵႃႈ ပေႃးႁဝ်းၵႂႃႇသိုဝ်ႉမႃး ႁဝ်းၵေႃႈလူဝ်ႇမႃးႁိၼ်လပ်ႉ လပ်ႉဢူႈတႃသေ ၸင်ႇၵွႆႈၽၢႆၼႃႇ။ ၵူၼ်းႁဝ်းၶႃႈၼႆႉၵေႃႈ ပေႃႈႁဝ်းမႄႈႁဝ်းႁဵတ်းပၼ်ၼႃႇ ဢေႃႈၼႆ ႁဝ်းၵေႃႈလူဝ်ႇဢဝ်ပိင်ႇၺႃႇမႃးသႂ်ႇၼႃႇ။ ၵွၵ်းႁူဝ်ႁဝ်းၼႆႉ လူဝ်ႇသႂ်ႇပိင်ႇၺႃႇ။ ပေႃးဢမ်ႇမီးပိင်ႇၺႃႇၵေႃႈ ပဵၼ်ၸိူင်ႉႁူဝ်ၵူၺ်ႈၵူၺ်းၼႆ။ ႁူဝ်ၵူၺ်ႈ ဢၼ်တူၼ်ႈၵူၺ်ႈ ဢၼ်ပိူၼ်ႈၽုၵ်ႇဝႆႉ ႁူဝ်တင်ႈတူၵ်းသုၵ်းၼၼ်ႉၼႃႇ ပဵၼ်ၸိူင်ႉႁူဝ်ၵူၺ်ႈၵူၺ်း ပေႃးဢမ်ႇမီးပိင်ႇၺႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ၵွၵ်းႁူဝ်ၼႆႉ လူဝ်ႇႁႃပိင်ႇၺႃႇသႂ်ႇ။ မၼ်းမိူၼ်ၵူၼ်းၵႂႃႇသိုဝ်ႉၶွမ်ႇပိဝ်ႇတိူဝ်ႇမႃး ၶွမ်ႇပိဝ်ႇတိူဝ်ႇၼႆႉ ပေႃးဢမ်ႇမေႃၸႂ်ႉၵေႃႈ မႃးတင်ႈတူၵ်းသုၵ်း ၼႂ်းၶိူင်ႈၵေႃႈ ဢမ်ႇမီးသင်ၼႃႇ။ ၵူၺ်းၵႃႈ ပေႃးႁဝ်းမီးပိင်ႇၺႃႇ ႁႂ်ႈၸႂ်ႉလႆႈ ၶွမ်ႇပိဝ်ႇတိူဝ်ႇၼိုင်ႈၶိူင်ႈၼႆႉ ႁဝ်းၸႂ်ႉၽွၼ်းလီလႆႈ 13 သႅၼ်ပိူင်ၼႃႇ။ ပဵၼ်ၸိူင်ႉၼၼ်ၶႃႈ ၶွမ်ႇပိဝ်ႇတိူဝ်ႇ။ ႁဝ်းၶႃႈမီးၵႃးလမ်းၼိုင်ႈ ပိူၼ်ႈဝႃႈၵႃးဢီႈသင်ဢႃႈ ၵျႃႉလိူဝ်ပိူၼ်ႈၼႆႉၼႃႇ။ ႁဝ်းဝႃႈ ပေႃးမိူင်းထႆးၼႆႉဝႃႈ ဝီႇၵူဝ်ႇ တူဝ်ႇယူဝ်ႇတႃႇၼႆႉ ႁဝ်းၶႃႈမီးၵႃးၶႅမ်ႉၶႅမ်ႉလမ်းၼိုင်ႈ။ ပေႃးႁဝ်းသိုဝ်ႉမႃး ႁႂ်ႈပိူၼ်ႈမႃးတမ်းပၼ်ႁဝ်း ႁႂ်ႈတမ်းႁူဝ်ၼႃႈႁိူၼ်းၼႆႉ မၼ်းၵေႃႈဢမ်ႇမီးၽွၼ်းလီသင်ဢႃႈ။ ပေႃးႁဝ်းမီးၵႃး ႁဝ်းလူဝ်ႇႁေႃႈၵႃး ႁဝ်းၵႂႃႇတၢင်ႇမႆႉမႃးၶၢႆ တၢင်ႇမၢၵ်ႇမႆႉမႃးၶၢႆ တၢင်ႇၶူဝ်းမႃးၶၢႆ ႁဝ်းလူဝ်ႇႁေႃႈမၼ်းတိၵ်းတိၵ်း ႁဝ်းၸင်ႇၵွႆႈလႆႈၽွၼ်းလီမႃး။ ပေႃးပိူၼ်ႈဢဝ်ၵႃးမႃးပၼ်ႁဝ်း ႁဝ်းၸူမ်းဢဝ်ၶႃႈၼႆ တမ်းႁူဝ်ၼႃႈႁိူၼ်းႁဝ်းၼႆႉ ပေႃးႁဝ်းဢမ်ႇမေႃႁေႃႈ ၵေႃႈဢမ်ႇလႆႈၽွၼ်းလီ။ မေႃႁေႃႈ ပေႃးဢမ်ႇမေႃႁဵတ်း ၵေႃႈဢမ်ႇလႆႈၽွၼ်းလီ။ ႁဝ်းလူဝ်ႇဢဝ်ၵႃးႁဝ်းၼၼ်ႉ ၵႂႃႇတၢင်ႇမႆႉမႃးၶၢႆ ၵႂႃႇတၢင်ႇမွၵ်ႇမႃးၶၢႆ ၵႂႃႇတၢင်ႇၽၵ်းမႃးၶၢႆ ၵႂႃႇတၢင်ႇမၢၵ်ႇမႆႉမႃးၶၢႆ။ ႁဝ်းတေဝူၼ်ႉဝႃႈ တိုၼ်ႇမႃး ႁဝ်းတေၵႃႉၶၢႆဢၼ်လႂ် မဵဝ်းလႂ်ၶၢႆလီ မဵဝ်းလႂ်ပိူၼ်ႈသိုဝ်ႉ ႁဵတ်းၸိူင်ႉႁိုဝ် ႁႂ်ႈလႆႈငိုၼ်းမႃးၼႆ လူဝ်ႇဝူၼ်ႉႁူဝ်ၸိူင်ႉၼၼ်ၼႃႇ။ ႁဝ်းၸင်ႇၵွႆႈ ၵႃးႁဝ်းလႆႈမႃးၵေႃႈ ႁဝ်းၸင်ႇၵွႆႈၵိူတ်ႇၽွၼ်းလီ ၸင်ႇၵွႆႈမီးၽွၼ်းလီတေႃႇတူဝ်ႁဝ်းၼႃႇ။ ဢီႈသင်ၵေႃႈယဝ်ႉ ပိူၼ်ႈပၼ်ႁဝ်းမႃးယဝ်ႉ ၵူၺ်းၼႃႇ ႁဝ်းလူဝ်ႇမေႃၸႂ်ႉၼႃႇ ႁဝ်းလူဝ်ႇမေႃၸႂ်ႉ ႁႂ်ႈၵိူတ်ႇၽွၼ်းလီတေႃႇတူဝ်ႁဝ်း။ သူၸဝ်ႈ ဢၼ်သူၸဝ်ႈၼႆႉ ၶႃႈႁဝ်းယုမ်ႇဝႃႈ သူၸဝ်ႈၼႆႉ လၵ်းလိူဝ်ၶႃႈၵူႈၵေႃႉ၊ သူၸဝ်ႈၼႆႉ လၵ်းလိူဝ်ၶႃႈၵူႈၵေႃႉ၊ ၵျႃႉလိူဝ်ၶႃႈၵူႈၵေႃႉ၊ ယဝ်ႉၵေႃႈ မၢၵ်ႈမီးလိူဝ်ၶႃႈၵူႈၵေႃႉ၊ ယဝ်ႉၵေႃႈ မီးပိင်ႇၺႃႇလိူဝ်ၶႃႈၵူႈၵေႃႉ၊ ၶႃႈၵေႃႈယုမ်ႇယမ်သူၸဝ်ႈ။ ၵူၺ်းၵႃႈ ၶႃႈယွၼ်းႁႂ်ႈသူၸဝ်ႈ ပေႃးဝႃႈတေဢၢၼ်းလၢတ်ႈၵႂၢမ်းႁႂ်ႈပိူၼ်ႈလႆႈယိၼ်းယူႇ ပေႃးၼႆတႄႉ ယွၼ်းႁႂ်ႈသူၸဝ်ႈသိုဝ်ႉ တူဝ်ၼပ်ႉဢၼ်ပၼ်ၽွၼ်းလီ တီႈၼႂ်း ၸွႆႈႁႂ်ႈလီယဝ်ႉလီထႅင်ႈ လၵ်းယဝ်ႉလၵ်းထႅင်ႈ ၶႅမ်ႉယဝ်ႉၶႅမ်ႉထႅင်ႈၼၼ်ႉ ႁႂ်ႈမီး 549 ၼႃႇ၊ 154 145 914 419 ဢၼ်ၶႃႈႁဝ်းမႃးပၼ်ၼႆႉ ၶႅၼ်းတေႃႈဢွၼ်ၵၼ်သိုဝ်ႉသႂ်ႇသေၵမ်းၶႃႈ။ ႁၵ်ႉၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၵမ်းၼႆႉသမ်ႉ ပေႃးဝႃႈႁၼ်ၼႃႈလုင်းသြႃႇမိူင်းလီၼႆႉ ၵူၼ်းႁဝ်းၵမ်ႈၼမ် ယွၼ်းတူၺ်းမၢႆၽူင်းၼႆႉ ၶႃႈၵေႃႈႁၼ်သူၸဝ်ႈတႅမ်ႈမႃးၼမ်ၼႃႇ ၶႃႈတေတူၺ်းပၼ်မၢႆၽူင်းဢဝ်ၵမ်းၼႆႉၼႃႇ ၶႃႈတေတူၺ်းပၼ်မၢႆၽူင်းသူၸဝ်ႈ ဝႃႈမၢႆၽူင်း ဢၼ်လႂ်လီၼေႃႈ။ မင်္ဂလာပါ ဝႃႈ မင်္ဂလာပါ။ စစ်တုံးလုံး ရှစ်လေးလုံး။ လၢတ်ႈၼႄလွင်ႈပႅတ်ႇၼႃႇၶႃႈ၊ လၢတ်ႈၼႄလွင်ႈပႅတ်ႇ။ တေပဝ်ႇႁႃႉ၊ တေမိူဝ်းထၢႆႇတၢင်းၼိူဝ်ဝႆႉၼႃႇ။ ပႆႇယဝ်ႉ။ ၵေႃႈ ပေႃးၼႆ ၵမ်းၼႆႉ လုင်းသြႃႇတေၶၢႆႉမိူဝ်းႁွင်ႈၽြႃးၶႃႈ၊ ၼႆႉၶဝ်မႃးႁဵတ်းၵၢၼ်။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈယၢၼ် ၽေးၵၢင်ႉယၢၼ်ၵၢင်ႉ ၵူႈၵေႃႉၵူႈၵူၼ်း လႄႈ ယွၼ်းႁႂ်ႈၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။